လဵဝ်ႁဝ်းႁေႃးတြႃးၼႆႉ ၵႂႃႇဝႃႈ ၶိုင်ႈမွင်းပၢႆဢႃႈၼႃႇ။ ပေႃးၶိုင်ႈမွင်းပၢႆ ပေႃးၼႆၵေႃႈ ၸမ်ၵႂႃႇ ၶိုင်ႈမွင်းဢႃႈ။ ၸမ်ဢီႈသင် ၸွင်ႇႁူႉ။ ၸမ်တီႈဢၼ်ပိူၼ်ႈၸုတ်ႇၼၼ်ႉၼႃႇ ၼေႃႈ။ ၸမ်ပႃႇႁဵဝ်ႈဢႃႈ ၼေႃႈ။ ၸမ်ပႃႇႁဵဝ်ႈၵႂႃႇဝႃႈ ႁဝ်းႁေႃးတြႃး မီးၵႂႃႇၶိုင်ႈမွင်းၵေႃႈ ၸမ်ၵႂႃႇၶိုင်ႈမွင်းဢေႃႈ၊ မီးၼႃႇရီႇၵေႃႈ ၸမ်ၵႂႃႇၼႃႇရီႇ ႁဵတ်းၼႆ တီႈဢမ်ႇၸႂ်ႈႁဝ်းၼႆႉၼႃႇ။ မၼ်းပဵၼ်ၸိူင်ႉၼႆၼေႃႈ၊ ၸမ်ၵႂႃႇၵူႈမိူဝ်ႈၵူႈဝၼ်းၼႃႇၼႆႉ ၼေႃႈ။ ပေႃးႁဝ်းဝူၼ်ႉၸိူင်ႉၼႆ ပေႃးၼႆ မႃႇၼ တေႃးသ တေလုၵ်ႉၵႃႈလႂ်မႃး၊ ၸမ်တၢင်းတၢႆၵူႈမိူဝ်ႈၵူႈဝၼ်းၵူၺ်းၼႆ ႁဝ်းဝူၼ်ႉ။ ၼၢင်းမႃႇလိၵႃႇၼႆႉ ဝူၼ်ႉတႃႇသေႇၼႃႇ၊ ပေႃးမၼ်းတိုၼ်ႇတႃမႃး ဢေႃႈ ၵဝ်ၼႆႉ ၼေႃႈ ဢၶိင်ႇယူႇမိူင်းၵူၼ်းၵဝ်ၼႆႉ ယွမ်းၵႂႃႇဝၼ်းၼႃႇ၊ ၵဝ်ၼႆႉ ၸမ်ပႃႇႁဵဝ်ႈၵႂႃႇဝၼ်းၼႃႇ ဝႆႉ မၼ်းၵေႃႈ ၶုၵ်းၸႂ်လႆႈတႃႇသေႇ။ ႁဵတ်းၸိူင်ႉၼႆၼေႃႈ၊ ဝူၼ်ႉႁဵတ်းၼႆ ဢဝ်မရၼႃႇၼုသတိႁေ ၵမ်း ဢဝ်မဵတ်ႉတႃႇၵမ်ႇမထၢၼ်းၼေႃႈ ႁဵတ်းၼႆ မၼ်းၵေႃႈႁဵတ်းၼႆ။